မႂ်ႇသုင် မႂ်ႇသုင် မိူဝ်ႈၼႆႉၵေႃႈ ႁၼ်ၶၢဝ်ႇဢွၵ်ႇမႃး လၢႆႁူဝ်ၶေႃႈၶၢဝ်ႇၼေႃႈ။ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းဝၢၼ်ႈႁႆးႁဝ်း ဢၼ်ပေႃႈမႄႈၵူၼ်းမိူင်းႁဝ်း ၽၢၵ်ႇၶႂၢမ်းဝၢင်းဝႆႉၼေႃႈ ဢွၼ်ပိူၼ်ႈလိုပ်ႈၶူဝ်းလၢႆး မႃးမိူင်း တင်ႈတႄႇမိူင်းတႆးပွတ်းႁွင်ႇ မႃးထိုင်မိူင်းတႆးပွတ်းၸၢၼ်း။ မိူဝ်ႈယၢမ်းၼၼ်ႉၼႆႉ ၶႃႈၵၼ်ဢွၵ်ႇၶၢဝ်ႇဝႃႈ ၶဝ် ႁုပ်ႈပွင်ႇၸႂ်ဝႃႈ FPNCC ၼႆႉ လွၵ်ႇၸႂ်ႉၵိၼ်ႁႅင်းၶဝ် ဢၢႆႈဝႃႉ ဢၢႆႈပလွင် ဢၢႆႈၶၢင် ဢၢႆႈၶႄႇၶဝ်ၼႆႉ လွၵ်ႇၸႂ်ႉၵိၼ်ႁႅင်းၶဝ် ၶဝ်တေပွင်ႇၸႂ် ၶဝ်တေၶဝ်ႈမႃးႁူမ်ႈၶူဝ်းလၢႆးႁဝ်းၼႆ ၶႃႈၵၼ်မႃးဢွၵ်ႇၶၢဝ်ႇ ပဵၼ်တႄႉပဵၼ်ဝႃႈၼေႃႈ။ မိူဝ်ႈ 7-8 ဝၼ်းတီႈၽၢၼ်ႇမႃးၼႃႇၼေႃႈ တႆးၵေႃႉၶဝ်ၵေႃႈ တေလႆႈႁၼ်ယူႇ။ ၵမ်းၼႆႉ ဢမ်ႇၸႂ်ႈၸိူင်ႉၼၼ်ၼေႃႈ ဢွၼ်ပိူၼ်ႈလိုပ်ႈၶူဝ်းလၢႆးႁဝ်း ဢွၵ်ႇမိူင်းတႆးပွတ်းႁွင်ႇႁဝ်း ဢမ်ႇၵႃး ၵမ်းၼႆႉ မိူင်းတႆးပွတ်းႁွင်ႇ ယူႇဢမ်ႇလႆႈၵၼ်။ ၵမ်းၼႆႉ ၶၢင်ၶဝ် ၵူဝ်းၵၢင်ႉၶဝ် ပလွင်ၶဝ် ဝႃႉၶဝ် ပိူၼ်ႈယူႇဢမ်ႇၸႂ်ႈၼႆ။ ၵမ်းၼႆႉ ဢွၼ်ဢဝ်ပီႈဢၢႆႈဝႃႉၶဝ် ၽိုတ်ႉမႃးယူႇပွတ်းတၢင်းၸၢၼ်း မႃးယူႇၼႆႉ ဢမ်ႇဝႃႈႁင်းၶႃႈၼေႃႈ။ ၵဵပ်းၶဝ်ႈ ၵဵပ်းၼမ်ႉ ၵဵပ်းငိုၼ်း ၵဵပ်းသိုၵ်း ႁဝ်းၵေႃႈဢမ်ႇဝႃႈႁင်း မၼ်းပဵၼ်ထုင်ႉၸၢမ်ႇၶွင်သိုၵ်း။ ၵမ်းၼႆႉ ႁမ်ႉဝႃႈ ၵူၼ်းဝၢၼ်ႈၵူၼ်းမိူင်း တၵ်းတေဢမ်ႇလႆႈဢွၵ်ႇၵႂႃႇတၢင်းလႂ် ၵၢင်ၶမ်ႈၵၢင်ၶိုၼ်း တေဢမ်ႇလႆႈၵႂႃႇၼွၼ်းႁႆႈၼွၼ်းသူၼ် ၵူၼ်းမိူင်းတေဢမ်ႇလႆႈလဵင်ႉၶဝ်ႈၶူဝ်းလၢႆး ၶဝ်ပဵၼ်ပီႈၼွင်ႉၸိူဝ်ႉၶိူဝ်းၶူဝ်းလၢႆးၵေႃႈ တေလႆႈၺႃးၵိၼ် မၢၵ်ႇတႅၵ်ႇႁိမ်းဝၢၼ်ႈလႂ်မိူင်းလႂ်ၵေႃႈ ၶိင်းၵၢင်းၶိင်းႁဵင်ဝၢၼ်ႈၼၼ်ႉ တေလႆႈၺႃးၵိၼ်။ ဢၼ်ၼႆႉ မၼ်းၸႂ်ႈမဵဝ်းၶွင်သိုၵ်းၶႃႈၼေႃႈ၊ မဵဝ်းပဵၼ်ၵူၼ်းၵေႃႇၵၢၼ်ႁၢႆႉလႄႈ ၸုမ်းၶွင်ၸူၼ်ၼၼ်ႉၶႃႈၼေႃႈ။ သိုၵ်းၶွင်ပေႃႈမႄႈၵူၼ်းမိူင်းၼႆႉ ၵႅတ်ႇၶႄၽေးပၼ်ပေႃႈမႄႈၵူၼ်းမိူင်း ပၼ်တၢင်းဢုပ်ႇပၼ်ၵူၼ်းမိူင်းၶႃႈၼေႃႈ ၵၢၼ်ၼၼ်ႉၼႃႇ။ ဢၼ်ၼႆႉ ဢမ်ႇၸႂ်ႈၸိူင်ႉၼၼ် ဢမ်ႇ ဢၼ်လႂ်ၵေႃႈ မႃးမိပ်ႇဝၢင်းၶပ်ႉ မဵဝ်းႁဝ်းပဵၼ်တႆး ဢၼ်ၼႆႉ ၽႂ်ၶႂ်ႈလဵင်ႉၶဝ် ၽႂ်လဵင်ႉဢဝ်ၶႃႈၵႃႈၼေႃႈ။ မဵဝ်းယိုဝ်းၵၼ်ၵေႃႈ ၶိုဝ်းယိုဝ်းလႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇဝႃႈၵမ်းၼႆႉၼေႃႈ။ ၵမ်းၼႆႉ ဢမ်ႇ မႃးပေႉၵိၼ်တဵၵ်းတဵင် ၵူၼ်းဝၢၼ်ႈၵူၼ်းမိူင်းၼႆႉ ပေႃးသိုၵ်းၶူဝ်းလၢႆးမႃးႁဵတ်းၼၼ်ထႅင်ႈလူး၊ သိုၵ်းၶူဝ်းလၢႆးမႃး ပေႃးၽႂ်ပဵၼ်ပီႈၼွင်ႉၶူဝ်းၶဵဝ် ၽႂ်လဵင်ႉၶဝ်ႈၶူဝ်းၶဵဝ်ၵေႃႈ တေႁႅမ်တၢႆ တေပေႃႉတၢႆၼႆ ပေႃးသိုၵ်းၶူဝ်းလၢႆးဝႃႈၼၼ်လူး ၸွင်ႇသူတေပေႃးၸႂ်ၼေႃႈ ၵၢၼ်ၼၼ်ႉၼႃႇ။ ဢၼ်လီႁၼ်ၸႂ်တႄႉတႄႉၼႆႉ ပဵၼ်သိုၵ်းၶူဝ်းလၢႆးၶႃႈ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉၼေႃႈ ထွႆ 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 ထွႆၼႆႉ ပွတ်းတၢင်းၵႃလိ ၵုၼ်ႁဵင် မႃးတၢင်းမိူင်းၵိုင်ၼေႃႈ လၢႆးၶႃႈၸိူဝ်းၼႆႉ ၵျွၵ်ႉၵူႇ ဢၢင်ႇတေႃးၸိူဝ်းၼႆႉ မႃးၸွမ်းလမ်းၸွမ်းယိုဝ်းၶဝ် ၵူၼ်းဝၢၼ်ႈၵူၼ်းမိူင်း လဵင်ႉၶဝ်ႈလဵင်ႉၶဝ်ႈၵေႃႈ မႃးဢမ်ႇလႆႈ။ မဵဝ်းပဵၼ်လုၵ်ႈမေးၵူၼ်းမိူင်း ပဵၼ်သိုၵ်းၵူၼ်းမိူင်းၼႃႇ ဢၼ်သူဢဝ်ၵႂႃႇဢဝ်ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းမႃးလူး မိူၼ်ၸိူင်ႉၼႆဝႃႈ ပၢင်သၢင်းၵၼ်မႃးလူး ၼေႃႈ သူတႄႉ ဢမ်ႇဝူၼ်ႉသွၼ်ၸဵၼ်ၸႃး။ ဢၼ်ၼႆႉ ဢဝ်မႃးတေဢဝ်မိူင်းတႆး တေၵႅတ်ႇၶႄၽေးပၼ်ပေႃႈမႄႈၵူၼ်းမိူင်းတႆးဝႃႈ။ ဢၼ်ၼႆႉ ဢွၼ်ပိူၼ်ႈမႃးပေႉၵိၼ်တဵၵ်းတဵင်ၵိၼ် မၼ်းဢမ်ႇၸႂ်ႈမဵဝ်းမၼ်းၵႃႈ ႁဝ်းမဵဝ်းမီးၵွင်ႈယူႇၼႂ်းၵမ်မိုဝ်းၼႆႉ ႁဝ်းၵႂႃႇပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၼႆႉ မၼ်းၸၢင်ႈတေႃႇ မၼ်းဢမ်ႇၸႂ်ႈမဵဝ်းပိူၼ်ႈၼေႃႈ။ ၵႂႃႇထၢမ်ၼႂ်းဝၢၼ်ႈၼႂ်းမိူင်းလႂ်ၵေႃႈ ဢမ်ႇမီးၶႃႈ။ ဢၼ်တီႈဝႃႈ ႁၢမ်ႈသိုၵ်းတႆး လဵင်ႉၶဝ်ႈသိုၵ်းတႆးၼႆႉ မၼ်းပဵၼ်မိူင်းတႆးၶႃႈၼေႃႈ။ ဢၼ်သူၵႂႃႇဢဝ်ဢၢႆႈဝႃႉဢဝ်မႃးလူး ဢၼ်ၼၼ်ႉဢမ်ႇၽိတ်းၼႆၼႃႇၼေႃႈ။ ပိူၼ်ႈဝႃႈ ၵူၼ်းတၢင်ႇလၢဝ်ႈ ဢၼ်ၼၼ်ႉ ဝၢၼ်ႈမိူင်းထႆးၼႆၼေႃႈ။ ဢၼ်ၼႆႉ ၶႃႈၸဵၼ်ၸဝ်ႈ ၸွမ်းပွမ်ပွင်ႇ ၶဝ်ႈၼမ်ႉၵေႃႈ ႁမ်ႉဝႃႈလႆႈၵဵပ်း ၶွၼ်ႇၵေႃႈ ႁမ်ႉဝႃႈလႆႈၵဵပ်း သိုၵ်းၵေႃႈ ဢမ်ႇလႆႈဝႃႈ ၵႂႃႇႁဵတ်းပၼ်သူ ၵူၼ်းမိူင်းၵေႃႈ ၵူၼ်းထဝ်ႈၵူၼ်းၵႄႇၵေႃႈ ဢမ်ႇဝႃႈတေလႆႈ ပေႃးယၢမ်းပၼ်ၼႂ်းမူႇဝၢၼ်ႈသူထႅင်ႈ။ ပဵၼ်မိူင်းတႆး ႁမ်ႉဝႃႈ ဢမ်ႇႁႂ်ႈသိုၵ်းတႆးၵေႃႈ ၵႂႃႇမႃး ႁႂ်ႈလဵင်ႉၶဝ်ႈတႆးၼႆႉ ဢၼ်ၼႆႉ ၸဵၼ်ၸဝ်ႈပွမ်ပွင်ႇ ဢၼ်ၼႆႉၼႃႇ မၼ်းၸႂ်ႈၼမ်ႉၸႂ်ၶွင် ၵေႃႉၸၢႆးႁဵတ်းၼႆႉၼႃႇ ၼေႃႈ။ ၶႃႈၸဵၼ်ၸဝ်ႈပွမ်ပွင်ႇဢႃႈၼေႃႈ ၵၢၼ်ၸိူဝ်းၼႆႉ သူဢွၵ်ႇဢေႃႈ သူလႄႈမႃးဝူၼ်ႉၶႃႈ တႃႇၵူၼ်းဝၢၼ်ႈၵူၼ်းမိူင်း တေၸရိူၼ်းၵၢဝ်ႈၼႃႈၵၢဝ်ႈၵႆလႄႈ ယူႇသႂ်ႇၵိၼ်သႂ်ႇလူမ်ၸႂ်လႄႈ မီးၶႂၢမ်းဢူပ်းဢုၼ်ႇၸႂ်လႆႈၼႆႉ မၼ်းမီးတၢင်းမၼ်းၼေႃႈ ပေႃးသူႁဵတ်းၼႆလႄႈၼေႃႈ။ ၶႃႈ ပေႃးဢမ်ႇၶႂ်ႈလၢတ်ႈဝႃႈႁိုဝ်ၼေႃႈ သိုၵ်းသင် သိုၵ်းမဵဝ်းၼႆႉဢႃႈ ပိူၼ်ႈလွၵ်ႇၵိၼ်ၸႂ်ႉၵိၼ်ႁႅင်းႁဝ်းၼႆႉ ႁမ်ႉႁဝ်း လိုပ်ႈႁဝ်းၼႆႉ ထွႆ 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 ထွႆၼႆႉ မိူင်းတႆးပွတ်းႁွင်ႇ သီႇပေႃႉ လႃႈသဵဝ်ႈ ၵျွၵ်ႉမႄးၼႆႉ ႁဝ်းထႅပ်ႈၸႂ်ယုမ်ႇလႆႈၼႆႉ ၵမ်းႁႅင်း ၵႃႈပေႃးတႄႉလႆႈ ငႃးပျေႃး ငိၼ်းမႃးၸဝ်ႈလႃႈၼႆ ႁမ်ႉပႆႇဝႃႈၼႆ သႂ်ႇထႅင်ႈၼႆ ဢီႈယွၵ်ႇဢီႈတမ်ၶိုၼ်ႈၼႆ ၵူၼ်းမီးႁႅင်းသိုၵ်းမိူၼ်ၵၼ်ၼႆ မီးၼိူဝ်ႉမီးလိူတ်ႈ မီးမွၵ်ႇလိူတ်ႈမိူၼ်ၵၼ်ၼႆ ႁဵတ်းသင်လႄႈ ပွႆႇႁႂ်ႈပိူၼ်ႈမႃးႁဵတ်းပေႃးတၼ်းၼႆၼေႃႈ။ ႁႄႉၵေႃႈ ႁႄႉၵေႃႈ ႁႄႉႁူဝ်မႃးၵႃႈ ပေႃးတႄႉလႄႈ ငႃးပျေႃးလႆႈမိူဝ်းမႃးၵျၢဝ်းလႃႈ ဢၢႆႈၵေႃႈ ငႃးလီ ၶတ်းပၢၵ်ႇတွၵ်ႇသႂ်ႇ ဢီႈယွၵ်ႇဢီႈတမ်ထႅင်ႈၼႆႉၼေႃႈ။ မၼ်းဢမ်ႇလီႁဵတ်း မဵဝ်းၵူၼ်းၸၢႆးၼႆႉ မီးမွၵ်ႇလိူတ်ႈ မီးၼူမ် မီးလိူတ်ႈ မၢၵ်ႇၵွင်ႈၼႆႉ ပူၵ်းၼူၼ်းၵုၺ်ၽႂ်မႃးၼေႃႈ။ ဢၼ်ၼႆႉမႃး ပွႆႇပိူၼ်ႈပေႉၵိၼ်ၼေႃႈ မႃးႁမ်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉ ၸွင်ႇမၼ်းၸႂ်ႈမဵဝ်းပိူၼ်ႈၼေႃႈ။ ဢေႃႈၶႃႈ မႃးၽၢၵ်ႇထိုင်ၵၼ်ၼႆၵူၺ်းၼေႃႈ။